မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 3 ပီ 2026 ၼႆႉ တွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ မူဝ်ႇၸတႃႇပႃႇ ၶႃႇမေႇၼေႇဢီႇ လုၵ်ႈၸၢႆးၵေႃႉထီႉသွင် ၽူႈၼမ်းသုင်သုတ်းဢီႇရၢၼ်ႇၵေႃႉၵဝ်ႇၼၼ်ႉ ၶိုၼ်ႈႁပ်ႉတၼ်းႁဵင်းပဵၼ်ၽူႈၼမ်းသုင်သုတ်းၵေႃႉမႂ်ႇၼႆၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈပိၼ်ႇပၢႆႇလႅၵ်ႈလၢႆႈဢႃႇၼႃႇၸၵ်ႉ ပွၵ်ႈၵမ်းယႂ်ႇလူင်ၵေႃႈဝႃႈလႆႈၶႃႈ။ လၢႆလၢႆပႃႈလၢႆလၢႆၾၢႆႇ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းယူႇၼႆဢေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼႃႈ။ တွၼ်ႈထီႉ 1 ၶႃႈ ပိူၼ်ႈၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်ယဝ်ႉ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 3 ပီ 2026 ၼႆႉ ယူႇတီႈႁူင်းငဝ်းႁၢင်ႈသဵင် မိူင်းဢီႇရၢၼ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆ လႆႈလိူၵ်ႈဢဝ် မူဝ်ႇၸတႃႇပႃႇ ၶႃႇမေႇၼေႇဢီႇ ဢႃႇယု 56 ပီ ၶိုၼ်ႈႁပ်ႉတမ်ႇၼႅင်ႇတၼ်းႁဵင်းပဵၼ်ၽူႈၼမ်းသုင်သုတ်းၵေႃႉမႂ်ႇၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေၵေႃႈ ပၼ်သဵင်ၵၢင်ၸႂ်။ မၼ်းၸၢႆးၼႆႉလႆႈသဵင်ယူႇ 59 သဵင် ဢၼ်လုၵ်ႉမႃးတီႈသဵင်တင်းမူတ်း 88 သဵင်။ ဢိင်ၼိူဝ်ငဝ်းလၢႆးတီႈၼႂ်းမိူင်းဢီႇရၢၼ်ႇ ယင်းတိုၵ်ႉသုၵ်ႉသၵ်ႉယူႇ ႁဵတ်းၸိူင်ႉၼႆလႄႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸတ်းႁဵတ်းတၢင်းဢွၼ်ႊလၢႆႊၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈထီႉ 2 ၾၢႆႇတပ်ႉသိုၵ်းဝႃႈၸိူင်ႉႁိုဝ်။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ထိုင်ဝႃႈ ၵူၼ်းတီႈဢၼ်ပၼ်ႁႅင်းဢီး ႁႂ်ႈမၼ်းၸၢႆးၶိုၼ်ႈဢဝ်တမ်ႇၼႅင်ႇတၼ်းႁဵင်းသုင်သုတ်းလႆႈ ၼႂ်းပွၵ်ႈၵမ်းၼႆႉ ၼင်ႇဝႆးၽၢႆးၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ မီးတပ်ႉသိုၵ်း IRGC ၼႆႉ ၵမ်ႉထႅမ်ပၼ်ႁႅင်း ႁဵတ်းၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼႆႉၵေႃႈ မီးလွင်ႈၸမ်ၸႂ်ၵၼ်မႃး ၶၢဝ်းတၢင်းလၢႆသိပ်းပီၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ တၢင်းၾၢႆႇတပ်ႉသိုၵ်း IRGC ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၵမ်းလဵဝ်ၶႃႈၼေႃႈ ဝႃႈတေႁၵ်ႉပႅင်းလႄႈ ယုမ်ႇယမ်ႁပ်ႉတုင်းဢဝ် ၶေႃႈၸီႉသင်ႇၽူႈၼမ်းၵေႃႉမႂ်ႇၼႆႉ ၵႂႃႇပိူဝ်ႈတႃႇႁၵ်ႉသႃဝၢၼ်ႈမိူင်းသိုပ်ႇၵႂႃႇ ဝႃႈႁဵတ်းၸိူင်ႉၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈထီႉ 3 ၶႃႈ ၵေႃႈမီးလွင်ႈထဵင်မေႃးၵၼ်မိူၼ်ၵၼ်ၼၼ်ႉၶႃႈၼႃႇၼေႃႈ ဝႃႈၵူၼ်းတီႈဢၼ်မႃးသိုပ်ႇႁပ်ႉဢဝ်တမ်ႇၼႅင်ႇတၼ်းႁဵင်းသုင်သုတ်းၼႆႉ ႁဵတ်းသင်လႄႈသမ်ႉပဵၼ်လုၵ်ႈၸၢႆးၼၼ်ႉၶႃႈၼႃႇၼေႃႈ။ မၼ်းတေငၢႆႈမိူၼ်ၸိူင်ႉၼင်ႇလၢႆးပၢၼ်ၶုၼ်ႁေႃၶမ်း မိူဝ်ႈၵူႈပွၵ်ႈၼၼ်ႉၵူၺ်းႁိုဝ် ဢဝ်ၵူၼ်းၼႂ်းႁိူၼ်း ၸိူဝ်ႉၶိူဝ်းသေၵေႃႈ မႃးႁပ်ႉတမ်ႇၼႅင်ႇတၼ်းႁဵင်း သိုပ်ႇၵႂႃႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ တၢင်းၾၢႆႇသႃႇသၼႃႇၶွင် မူဝ်ႇၸတႃႇပႃႇၼႆႉၼႆ မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉပဵၼ်ဝႆႉ မၢႆလႅင်ႇၵိင်ႇ ၶလိၵ်ႉၼေႃႈ ပေႃးၶႃႈဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၼိုင်ႈၶႃႈ။ ယင်းဢမ်ႇပႆႇထိုင်ၶၼ်ႈတီႈပဵၼ် ၵရႅၼ်ႇယႃႇတူၼ်ႇလေႃးၼႆၶႃႈ။ ၸွမ်းၼင်ႇပၵ်းပိူင်မၢႆမီႈၵဝ်ႇၼၼ်ႉတႄႉၵေႃႈ မၼ်းဢမ်ႇပႆႇပဵင်းပေႃးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၽူႈလူင်ႉလႅၼ်ၶဝ်တႄႉၵေႃႈ လၢတ်ႈဝႃႈ ဢၼ်ၽူႈမီးပုၼ်ႈၽွၼ်းၶဝ် တူၺ်းၶၢမ်ႈတွၼ်ႈၼႆႉသေၵေႃႈ ယုၵ်ႉဢဝ်မၼ်းၸၢႆးၶိုၼ်ႈပဵၼ် ၽူႈၼမ်းသုင်သုတ်းၼႆႉတႄႉၵေႃႈ ဢိင်ၼိူဝ်ၽွင်းယၢမ်းမိူဝ်ႈလဵဝ်ၼႆႉ ငဝ်းလၢႆးဝၢၼ်ႈမိူင်းၼႆႉ မၼ်းသုၵ်ႉယုင်ႈဝႆႉယူႇ ပဵၼ်ငဝ်းလၢႆးၶိုၵ်ႉၶၵ်ႉဝႆႉ လူဝ်ႇၽူႈၼမ်းသုင်သုတ်း ပိူဝ်ႈတႃႇမႃးၵုမ်းၵမ် ႁႅဝ်ၵေႃႈ ၶိုင်ပွင်ဝၢၼ်ႈမိူင်းၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ သၢႆငၢႆငဝ်းလၢႆးမၼ်းၸၢႆးၼႆႉ သမ်ႉပဵၼ်ၸိူင်ႉႁိုဝ်ၶႃႈ၊ တၢင်းၾၢႆႇဢမေႇရိၵၢၼ်ႇၼႆႉ ၸွင်ႇယွမ်းႁပ်ႉၶႃႈႁိုဝ် လႄႈၸိူဝ်းၼႆႉၼႆၶႃႈဢေႃႈ။ မၢင်ၸိူဝ်းၼႆႉ ပိူၼ်ႈၵေႃႈႁၼ်ထိုင်ဝႃႈ မၼ်းၸၢႆးၼႆႉ လူႉသုမ်းယႂ်ႇလူင်ၶႃႈ ပွၵ်ႈၵမ်းၼႆႉၶႃႈၼႃႇ။ ဢထိၵပိူင်လူင်မၼ်း မိူၼ်ၸိူင်ႉၵူၼ်းၼႂ်းၼႃႈႁေႃတေႃႇႁိူၼ်း ဢမ်ႇဝႃႈတေပဵၼ် ပေႃႈ မႄႈ မေး ၼၢင်း လုၵ်ႈ ပီႈၼွင်ႉ ဝႃႈသင်ဝႃႈၸိူဝ်းၼႆႉ ၾၢႆႇၼိုင်ႈ မၼ်းၸၢႆးၼႆႉၵေႃႈ သမ်ႉမီးလွင်ႈမၼ်း လွင်ႈမိုတ်ႈၵိုဝ်းၸမ်ၸႂ်ၵၼ် တင်းၾၢႆႇတပ်ႉသိုၵ်း IRGC ၼႆသေလႄႈ ၸၢင်ႈၸႂ်ႉတိုဝ်းလၢႆးၵႅမ်ႈၶႃႈၼေႃႈ တေႃႇသူႈ သုတ်းၸွမ်းၼင်ႇဢဵၼ်ႁႅင်းဢၼ်ၸဝ်ႈၵဝ်ႇမီးဝႆႉၼၼ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ပႃးၸဵမ်ၶူင်းၵၢၼ်ၼိဝ်းၶလီးယႃး ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢမ်ႇၼၼ် မၼ်းၸၢႆးၼႆႉၵေႃႈ တေဢဝ်လွၵ်းလၢႆးငမ်းယဵၼ် ႁႅဝ်ၵေႃႈ ၶဝ်ႈဢုပ်ႇဢူဝ်း ၵေႃႈၸၢင်ႈပဵၼ်လႆႈ ပဵၼ်သမ်ႉဝႃႈ လႆႈတိူဝ်ႉၶိူၵ်ႈသရေႇၼႃႈတႃ ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းပဵၼ်သဵၼ်ႈတၢင်းလဵဝ် တီႈႁဵတ်းႁႂ်ႈၸၢင်ႈႁၵ်ႉသႃဢႃႇၼႃႇဢမ်ႇၼၢတ်ႈသိုပ်ႇၵႂႃႇၼႆၶႃႈဢေႃႈ။ မၼ်းၸၢႆးၵေႃႈ မီးလွင်ႈမႆႈၸႂ်ယူႇမိူၼ်ၵၼ် သင်ၸိူဝ်ႉၼင်ႇဝႃႈ ဢဝ်လၢႆးၵႅမ်ႈ ႁႅဝ်ၵေႃႈ တေႃႇသူႈတိုၵ်းတႅၵ်ႇ သင်ၸိူဝ်ႉၼင်ႇဝႃႈ ဢမ်ႇပေႉလႆႈၼႆၸိုင်ၼႆ မၼ်းၸၢႆးၵေႃႈ မႆႈၸႂ်ဝႃႈ ၵူဝ်ဝၢၼ်ႈမိူင်းၼၼ်ႉ မၼ်းမီးလွင်ႈလူမ်ႉၸူမ်ႁေ ဢဝ်ၵႂႃႇဢဝ်မႃးၵေႃႈ ၵူဝ်မၼ်းၸၢႆး ဢမ်ႇမီးတီႈယူႇၵႂႃႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႆ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၾၢႆႇဢမေႇရိၵၢၼ်ႇၶႃႈ။ တၢင်းၸွမ်ၸိုင်ႈထရမ်ႉၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ မူဝ်ႇၸတႃႇပႃႇၼႆႉ ပဵၼ်ၵူၼ်းတီႈဢၼ်ဢမ်ႇယွမ်းႁပ်ႉလႆႈၼႆၶႃႈ။ လႄႈသင်ဝႃႈ လိူၵ်ႈၽူႈၼမ်းမႃး လူၺ်ႈတီႈဢမ်ႇၽၢၼ်ႇလွင်ႈတၢင်းႁၼ်လီၸွမ်း တီႈဢမေႇရိၵၢၼ်ႇ ပေႃးဝႃႈၼႆၸိုင်ၼႆ ၶဝ်ၼၼ်ႉတေၸၢင်ႈယူႇၼႂ်းတမ်ႇၼႅင်ႇတၼ်းႁဵင်းလႆႈဢမ်ႇႁိုင် ႁဵတ်းၼႆၶႃႈ။ လိူဝ်သေၼၼ်ႉ ၸွမ်ၸိုင်ႈထရမ်ႉၼႆႉၵေႃႈ ယင်းလၢတ်ႈထႅင်ႈဝႃႈ ဢမ်ႇၶႂ်ႈႁႂ်ႈ မိူၼ်ၸိူင်ႉၼင်ႇဝႃႈ ၽူႈၼမ်းၵေႃႉၵဝ်ႇ ၽူႈၼမ်းၵေႃႉၵဝ်ႇ ယဝ်ႉဢဝ်ၽူႈၼမ်းၵေႃႉမႂ်ႇမႃး လူၺ်ႈတီႈပဵၼ်ၵူၼ်းၶိူဝ်းလဵဝ်ၵၼ် ပဵၼ်ၵူၼ်းႁိူၼ်းလဵဝ်ၵၼ် ဝႃႈသင်ဝႃႈ ႁဵတ်းၸိူင်ႉၼၼ်ၵူၺ်း။ ၶႂ်ႈႁႂ်ႈလူင်ပွင်ၸိုင်ႈၼႆႉ မီးလွင်ႈပိၼ်ႇပၢႆႇလႅၵ်ႈလၢႆႈ ႁႂ်ႈမၼ်းမီးလၢႆပႃႈလၢႆၾၢႆႇၶဝ်ႈႁူမ်ႈ ဢမ်ႇဝႃႈတေပဵၼ်ၾၢႆႇသၢၼ်ၶတ်းႁႃႉ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇႁႃႉ လႆႈၸိူဝ်းၼႆႉၼႆၶႃႈ။ လွင်ႈၸိူင်ႉဢၼ်တီႈဢမေႇရိၵၢၼ်ႇၶႂ်ႈပဵၼ်ၼၼ်ႉတႄႉၵေႃႈ တႃႇၾၢႆႇတပ်ႉသိုၵ်း IRGC ၶဝ်တေယွမ်းႁပ်ႉလႆႈၼၼ်ႉ သမ်ႉပဵၼ်လွင်ႈတၢင်းယၢပ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ပဵၼ်သမ်ႉဝႃႈတေလိူၵ်ႈဢဝ်ၽူႈ ၼမ်းၵေႃႉမႂ်ႇၶိုၼ်ႈမႃးယဝ်ႉဝႃႈၼႆသေတႃႉ တၢင်းၾၢႆႇတပ်ႉသိုၵ်း IRGC တႄႉၵေႃႈ ယင်းတိုၵ်ႉမီးလွင်ႈပိုတ်ႇတိုၵ်းသႂ်ႇဢိတ်ႇသရေးလႄႈ တပ်ႉပၢင်သဝ်းဢမေႇရိၵၢၼ်ႇယူႇ ၶိူဝ်းယၢႆးၼႆၶႃႈဢေႃႈ။ ၼႆႉၵေႃႈ မၼ်းၼႄႁႂ်ႈႁၼ်ဝႃႈ ၽူႈၼမ်းၵေႃႉမႂ်ႇၵေႃႉၼႆႉၵေႃႈ ၶဝ်ၵေႃႈပဵၼ်လၢႆးဢၼ်ပႆၸွမ်းသဵၼ်ႈတၢင်းပေႃႈမိူၼ်ၵၼ် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ တၢင်းၾၢႆႇဢိတ်ႇသရေးၶဝ်ၼႆႉၵေႃႈ လႆႈမီးလွင်ႈပိုၼ်ၽၢဝ်ႇတႅၵ်ႇလႅင်းၶႃႈၼေႃႈဝႃႈ ၶဝ်တေၸွမ်းႁႃ ဢၼ်ပဵၼ်ၸိူဝ်ႉႁိူဝ်ႇငိုၼ်းၶိူဝ်း ၸိူဝ်ႉသၢႆၶိူဝ်းလဵဝ်ၵၼ် ဢၼ်ပဵၼ်ၵူၼ်းၼႂ်းၽူႈၼမ်းၼႆႉ တင်းသဵင်ႈတင်းမူတ်း ႁဵတ်းၸိူင်ႉၼႆၶႃႈၼႃႇ။ ပဵၼ်သမ်ႉဝႃႈ တေဢဝ်ၵူၼ်းၵေႃႉမႂ်ႇၶိုၼ်ႈမႃးႁပ်ႉ တမ်ႇၼႅင်ႇတၼ်းႁဵင်းဝႃႈၼႆသေတႃႉ ပေႃးဝႃႈပဵၼ်ၵူၼ်းၼႂ်းၶိူဝ်းလဵဝ်ၵၼ် ၵူၼ်းၼႂ်းႁိူၼ်းလဵဝ်ၵၼ်ယူႇတႄႉၵေႃႈ တေၸွမ်းႁႃသဵင်ႈမူတ်းဝႃႈႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ထိုင်ဝႃႈ လၢႆလၢႆပႃႈလၢႆလၢႆၾၢႆႇၼႆႉ ယင်းမီးလွင်ႈမႆႈဢူၵ်းမႆႈၸႂ်ၼၼ်ႉၶႃႈၼႃႇၼေႃႈ ဝႃႈ ၽူႈၼမ်းမႂ်ႇၵေႃႉၼႆႉၼႆႉ ၶဝ်တေဢဝ်လၢႆးၶႅင် လၢႆးႁၢဝ်ႈ လၢႆးၵျၢမ်းႁႅဝ်ၵေႃႈ ၶပ်ႉၶိုင်ၵႂႃႇႁိုဝ် ပိူဝ်ႈတႃႇၼဵပ်ႇ ဢမ်ႇၼၢတ်ႈ ပႃႇရမီႇၶွင်တူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၶဝ်ၼႆႉၵေႃႈ မၼ်းၵေႃႈ လႆႈလူႉလႆႈၵွႆ ၵႂႃႇတင်းၼမ်ၶႃႈၼေႃႈ။ ဢမ်ႇဝႃႈတေပဵၼ်တီႈယူႇသၢင်ႈသဝ်းၵူၼ်းမိူင်းဝႃႈ ႁူင်းဝႆႉၼမ်ႉမၼ်းဝႃႈ သင်ဝႃႈႁဵတ်းၸိူင်ႉၼႆၼႆၶႃႈၼႃႇ။ လိူဝ်သေၼၼ်ႉၶႃႈၼေႃႈ ဢၼ်ၶဝ်ၼႆႉၵေႃႈ ၸၢင်ႈလႆႈႁပ်ႉလွင်ႈမိပ်ႇဢီးၾၢႆႇတၢင်းၵၢၼ်မိူင်းဝႃႈ ႁႂ်ႈဢုပ်ႇဢူဝ်း ႁႂ်ႈဢဝ်လၢႆးငမ်းယဵၼ်ဝႃႈ သင်ဝႃႈႁဵတ်းၸိူင်ႉၼႆ ပိူဝ်ႈတႃႇႁၵ်ႉသႃဝၢၼ်ႈမိူင်းဝႆႉ ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ မၼ်းၸၢႆးၼႆႉ တေၵႂႃႇသႂ်ႇငၢႆငဝ်းလၢႆး သဵၼ်ႈတၢင်းဢၼ်လႂ်ၼႆၼၼ်ႉတႄႉၵေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ပိုၼ်းၵႅပ်ႈမၼ်းၸၢႆးဢိတ်းၼိုင်ႈ။ မၼ်းၸၢႆးၼႆႉ ၵိူတ်ႇမိူဝ်ႈဝၼ်းထီႉ 8 လိူၼ်ထူၼ်ႈ 9 ပီ 1969 မိူဝ်ႈလဵဝ် ဢႃႇယုဢသၢၵ်ႈမီး 56 ပီၶႃႈ။ ၵိူတ်ႇတီႈမိူင်းမႁတ်ႉ မိူင်းထွတ်ႈမျၢတ်ႈၶွင်ဢီႇရၢၼ်းၼႆၶႃႈဢေႃႈ။ မၼ်းၸၢႆးၼႆႉ တႄႇၶဝ်ႈမႃးတူင်ႉၼိုင်ၼႂ်းၵၢၼ်သိုၵ်း ၸဵမ်မိူဝ်ႈဢႃႇယုလႆႈ 17 ပီၼႆၶႃႈ။ မၼ်းၸၢႆးၶဝ်ႈၸွႆႈထႅမ်ၼႂ်းပၢင်တိုၵ်း မိူဝ်ႈၽွင်းပၢင်တိုၵ်းဢီႇရၢၼ်း ဢီႇရၢၵ်ႈ ၼႂ်းပီ 1980 လႄႈ 1988 ၼႆၶႃႈဢေႃႈ။ မၼ်းၸၢႆးၼႆႉ တႄႇၼႃႈႁေႃတေႃႇႁိူၼ်း မိူဝ်ႈၽွင်းပီ 1999 ၶႃႈ။ တႄႇၸွမ်းလုၵ်ႈယိင်းသၢဝ်ၶွင်ၵူၼ်းႁဵတ်းၵၢၼ်မိူင်း ၽူႈမီးၸၼ်ႉၼင်ႇၵဝ်ႇၼႆၶႃႈဢေႃႈ။ လႆႈႁူႉဝႃႈ ၵေႃႉပဵၼ်မေးၼၢင်းၼႆႉၶႃႈၼႃႇ လူႉသဵင်ႈသၢႆၸႂ် မိူဝ်ႈလဵဝ်ၵၼ်တင်း ၵေႃႉပဵၼ်ပေႃႈၼႆၼေႃႈ မိူဝ်ႈဝၼ်းထီႉ 28 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢႆးၼႆႉ မီးလုၵ်ႈသၢမ်ၵေႃႉၶႃႈ ၽူႈၸၢႆးသွင်ၵေႃႉ လႄႈ ၽူႈယိင်းၼိုင်ႈၵေႃႉၼႆၶႃႈဢေႃႈ။ ယင်းလႆႈႁပ်ႉႁူႉထႅင်ႈဝႃႈ ၼိုင်ႈၼႂ်းလုၵ်ႈၸၢႆးၶွင်မၼ်းၸၢႆးၼၼ်ႉၼႆ လူႉသဵင်ႈသၢႆၸႂ်ၵႂႃႇ မိူဝ်ႈပၢႆလိူၼ်ထူၼ်ႈ 2 ပူၼ်ႉမႃးၼၼ်ႉ မိူၼ်ၵၼ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ ၶေႃႈမုၼ်းသဵၼ်ႈၸိုဝ်ႈဢၼ်ၼႆႉတႄႉၵေႃႈ ဢမ်ႇပႆႇလႆႈႁပ်ႉလွင်ႈယိုၼ်ယၼ်တႅၵ်ႇလႅင်း ႁဵတ်းၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈမႃးတူၺ်း ၽူႈၸၢႆးၵေႃႉၼႆႉၶႃႈၼေႃႈ မူႇသတႃႇပႃႇ ၼႂ်းဝၼ်းမိူဝ်ႈၼႆႉၼႆႉ မၼ်းၸၢႆးၼႆႉ လႆႈလူႉသုမ်းၵႂႃႇတင်းၼမ်ၶႃႈၼေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်း တေလႆႈဝႃႈပဵၼ် မၢၵ်ႇႁူဝ်ၸႂ် ဢၼ်တီႈမၼ်းႁၵ်ႉသုတ်းၵေႃႈဝႃႈလႆႈၶႃႈၼႃႇ မေးၼၢင်းဝႃႈ လုၵ်ႈဝႃႈ သင်ဝႃႈၸိူင်ႉၼႆၼႆၶႃႈ။ ဢေႃႈ မိူဝ်ႈလဵဝ်ၵေႃႈ လႆႈႁပ်ႉတၼ်းႁဵင်းၶိုၼ်ႈပဵၼ်ၽူႈၼမ်းသုင်သုတ်း ႁဵတ်းၼႆၼႃႇ။ မၼ်းၸၢႆးတေဢဝ်လၢႆးတၢင်းၸိူင်ႉႁိုဝ်သိုပ်ႇၵႂႃႇ ဢၼ်ဝႃႈၼၼ်ႉတႄႉၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မႂ်ႇသုင်ၶႃႈ။